မႂ်ႇသုင်ပီႈၼွင်ႉသဵင်ႈၶႃႈ။ မိူဝ်ႈၼႆႉၵေႃႈ မီးလူတ်ႉမိၵ်ႉတီႇၶႃႈ ပီႈၼွင်ႉၶဝ်ၼႃႈ။ ဢၼ်ၼႆႉၵေႃႈ ပဵၼ်ၶိူင်ႈ 2L ၶႃႈ။ ဢၼ်ၼႆႉၵေႃႈ ၽႃမၼ်းတႅၵ်ႇၶႃႈ ပီႈၼွင်ႉၶဝ်ၼႃႈ။ ယုၵ်ႉၽႃၶိုၼ်ႈမႃးၶႃႈ ၽႃတႅၵ်ႇၶႃႈ ပီႈၼွင်ႉၼႃႈ။ ၼႆႉၶႃႈ ဢၼ်ၼႆႉပဵၼ်သိူဝ်ၶႃႈ မီးၶႃႈ ႁႂ်ႈလီလီ တွင်ႈလႆႈသႂ်ႇၶိုၼ်း တေပဵၼ်ၽႃၶႃႈ ပီႈၼွင်ႉၶႃႈ။ ပႂ်ႉၽႃမႃးယၢင်ႇလဵဝ်ၶႃႈၼႃႈ။ ဢၼ်ၼႆႉပဵၼ်ၶိူင်ႈ 2L ၶႃႈၼႃႈ ပီႈၼွင်ႉၶႃႈၼႃႈ။ ၼႆႉၶႃႈ ၽႃယူႇတႂ်ႈၶႃႈၼႆႉ။ ၼႆႉၶႃႈ ၵႃႇသၵႅတ်ႉ ဢူၺ်း ပဵၼ်ၶႃႈ ပဵၼ်ၶိတ်ႇမူတ်းၶႃႈၼႆႉ။ ပဵၼ်ႁူးၼမ်ႉၶႃႈၼႃႈ ပီႈၼွင်ႉၶႃႈၼႃႈ။ ဢၼ်ၼႆႉပဵၼ်ႁူးၼမ်ႉၶႃႈ။ ၼႆႉၶႃႈ ၽႃတႅၵ်ႇၶႃႈ ပီႈၼွင်ႉ မၼ်းတေတႅၵ်ႇၵႃႈၼႆႉၶႃႈၼႃႈ။ ပေႃးဢမ်ႇသွင်လီၵေႃႈ ဢမ်ႇႁၼ်ၶႃႈၼႃႈ။ မၼ်းတေတႅၵ်ႇၵႃႈၼႆႉၶႃႈ။ တႄႉမၼ်းတႅၵ်ႇဢဝ်ၼႆႉၵေႃႈ ႁႅင်းဢၢတ်ႇမၼ်းႁူဝ်ၶႃႈၼေႃႈ။ ႁႅင်းဢၢတ်ႇႁူဝ်ၵေႃႈ ယဝ်ႉၵေႃႈ မၼ်းတေဢမ်ႇႁႅင်းၶႃႈၼေႃႈ။ ယဝ်ႉပေႃးဢမ်ႇႁႅင်းဢဝ် ယဝ်ႉၵေႃႈ ဢၢႆမၼ်းတေလႅၼ်ႈၶဝ်ႈမႃးၼႂ်းၼႆႉၵေႃႈ ၼမ်ႉမၼ်းၽုတ်းဢွၵ်ႇၵႆ မေႃႈၼမ်ႉမၼ်းၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ ပဵၼ်ၼၼ်ၼေႃႈၶႃႈ။ ယဝ်ႉၵေႃႈ လူတ်ႉၵေႃႈဢမ်ႇႁႅင်း ၼမ်ႉမၼ်းၶိူင်ႈၵေႃႈ ပေႃးယွႆႈပေႃးယႅမ်ႉဢိင်ၶႃႈ ပီႈၼွင်ႉၶႃႈၼႃႈ။ ၼႆႉၶႃႈလူး ၽႃၸိူင်ႉၼႆၵေႃႈ မေႃတႅၵ်ႇၼႃႈ ပီႈၼွင်ႉၶႃႈၼႃႈ။ ဢၼ်ၼႆႉၵေႃႈ ဢမ်ႇၸၢင်ႈႁဵတ်းၶႃႈ။ ၵႃႈလႆႈပႂ်ႉၽႃမႂ်ႇၵေႃႈ သင်ႇၽႃမႂ်ႇၵေႃႈ ၵမ်းမႃးၶႃႈ။ ပေႃးသင်ႇၽႃမႂ်ႇမႃးၵေႃႈ ၵမ်းၵေႃႈ တေလႆႈပဵၼ်ႇၵၼ်ၼေႃႈၶႃႈၼႆႉ။ ဢၼ်ၼႆႉၵေႃႈ ၶိူင်ႈ 2L ၶႃႈၼႆႉ။ ဢူဝ်ႈ ၶိူင်ႈ 2L ၶိူင်ႈ 2L 3L ၵေႃႈ မၼ်းၵေႃႈမိူၼ်ၶႃႈ ပီႈၼွင်ႉၶႃႈၼေႃႈ။ မၼ်းၵေႃႈမိူၼ်လီၵၼ်ၶႃႈ တႄႉၵေႃႈမိူၼ်ၼၼ်ႉၼႃႇၶႃႈ။ ၼၼ်ႉၼႃႇၶႃႈ ပီႈၼွင်ႉၶႃႈ။ ပေႃးပီႈၼွင်ႉၶဝ်ဢွၵ်ႇမႃး ပီႈၼွင်ႉၶဝ် ယႃႇပေလိုမ်းတူၺ်း ၶျႅၵ်ႉတူၺ်းၼွတ်ႉၼၢတ်ႈၼႆႉၶႃႈၼႃႈ ပီႈၼွင်ႉၼႃႈ။ ပေႃးဢွၵ်ႇမႃး ပေႃးဝႃႈၼႆၸိုင် ၵႆႉၼၢတ်ႈၼႆႉ မၼ်းမေႃယွမ်းၶႃႈၼႃႈ။ ပေႃးသႂ်ႇၶေႃႈယဝ်ႉ ႁဝ်းၶၼ်ပွၼ်း ပေႃးႁဝ်းၵႅပ်ႈ မၼ်းၶၼ်ပွၼ်းၼႆႉ မၼ်းမေႃႁၵ်းၶႃႈၼႃႈ ပီႈၼွင်ႉၼႃႈ။ ဢေႃႈ ပေႃးဢွၵ်ႇၼၢတ်ႈၼႆႉ ၸႅတ်ႈတူၺ်းၵူႈတူဝ်ၶႃႈၼႃႈ ပီႈၼွင်ႉၼႃႈ။ လၢင်ႉၸႅတ်ႈတူၺ်းလီလီၶႃႈၼႃႈ။ ဢၼ်ၼႆႉၵေႃႈ ပေႃးဝႃႈၶႃႈၶဝ်ၵေႃႈ ယၢမ်ႈၺႃးမႃးၶႃႈၼေႃႈ။ ဢမ်ႇလႆႈၸႅတ်ႈတူၺ်းလီ ဢဝ်သႂ်ႇ ဢဝ်ၵေႃႈ ဢဝ်ႁၵ်းပႅတ်ႈၶႃႈၼႃႈ။ ပေႃးႁၵ်းတႄႉ ပေႉၸႂ်ၶႃႈ ပီႈၼွင်ႉၼႃႈ။ ၼႆႉၼေႃႇၸႄႈၶႃႈ။ ၼေႃႇၸႄႈၶိူင်ႈ 2L ဢႃႈ တေမိူၼ်ၼႆၶႃႈၼႆႉ ၼႃႈႁႃႉ။ ဢၼ်ပဵၼ်ၼေႃႇၸႄႈၶိူင်ႈ 2L ၼႆႉႁိတ်းၶႃႈၼႃႈ ႁိတ်းတႆး။ ဢၼ်ၼႆႉၵေႃႈ မေႃတႅၵ်ႇၼႃႈ ပီႈၼွင်ႉၶဝ်ၼႃႈ မေႃတႅၵ်ႇၶႃႈၼႃႈ ပီႈၼွင်ႉၶဝ်။ ပေႃးဝႃႈ ဢွၵ်ႇမႃး ပီႈၼွင်ႉၶျႅၵ်ႉတူၺ်းလီၼႃႈ ၼႆႉတူၺ်းၵႆႈႁူဝ်ၼႆႉၶႃႈၼႃႈ။ မၼ်းၾူဝ်ႇၵတ်ႉၶႃႈ ပီႈၼွင်ႉၶဝ်။ ပေႃးပီႈၼွင်ႉၶဝ် ၶျႅၵ်ႉတူၺ်းလီ ၵႆႈႁူဝ်ၼႆႉ မၼ်းတေႁၼ်ႁွႆးတႅၵ်ႇၶႃႈ ပီႈၼွင်ႉၼႃႈ။ โทรศัพท์ข้ามันโฟกัสนะ မၼ်းတေႁၼ်ႁွႆးတႅၵ်ႇၶႃႈ။ မၼ်းၶႃႈ ၶျႅၵ်ႉတူၺ်းဝႃႈ ပေႃးဝႃႈမၼ်းတႅၵ်ႇဝႃႈၼႆၸိုင် မၼ်းတေႁဵတ်းႁႂ်ႈလူတ်ႉႁဝ်းမၼ်း တိတ်းယၢပ်ႇမႃးၶႃႈၼေႃႈ။ မၼ်းၽဝ်ယဝ်ႉၵေႃႈ မၼ်းဢမ်ႇမႆႈၶႃႈၼႃႈ။ ဢေႃႈ ပေႃးဝႃႈလူတ်ႉၽႂ်သတၢတ်ႉယဝ်ႉ မၼ်းၵၢင်ၼႂ်ၸိူင်ႉၼၼ်ၶႃႈၼေႃႈ။ ၵၢင်ၼႂ် ပေႃးၶဝ်ႈၵတ်းမႃး ပေႃးဝႃႈၼႆၸိုင် မၼ်းတေတိတ်းယၢပ်ႇ ဢၼ်ဝႃႈ ပေႃးဝႃႈၼႆၸိုင် ဢၼ်ၼႆႉၶႃႈ ပီႈၼွင်ႉ ႁိတ်း ဢၼ်ၶဝ်ႁိတ်းတႆး ႁိတ်းတႆးဝႃႈၶႃႈၼႃႈ။ ပေႃးဝႃႈပိုတ်ႇၵုၼ်ႇၸႄႇပပ်ႉၼႆ မၼ်းတေၾႆးၵႃႈၼႂ်းၵူၼ်းတေလႅင် ပေႃးဝႃႈမၼ်းတေႁဵတ်းႁႂ်ႈမၼ်းသတၢတ်ႉငၢႆႈ မၼ်းတေၽဝ်မႆႈလႆႈငၢႆႈၶႃႈၼေႃႈ ပီႈၼွင်ႉၼေႃႈ။ ဢဝ်ယွၼ်ႉၼၼ်ႉၶႃႈ။ ပေႃးမီးပီႈၼွင်ႉလၢႆၵေႃႉထၢမ်ၶႃႈၼေႃႈ ပေႃးဝႃႈလူတ်ႉသတၢတ်ႉတိတ်းယၢပ်ႇ တေတူၺ်းၵႃႈလႂ် ပဵၼ်သင်ၼႆၶႃႈ။ ဢၼ်ၼႆႉၵေႃႈမီးသုၼ်ႇၼႃႈ။ ပေႃးလူတ်ႉရုၼ်ႈမႂ်ႇတႄႉၵေႃႈ မၼ်းတေဢမ်ႇမီးၶႃႈၼႃႈ ပီႈၼွင်ႉၶႃႈၼႃႈ။ မီးယူႇတႄႉၵေႃႈ မၼ်းၽဝ်မႆႈဝႆးၵႂႃႇၼၼ်ႉၶႃႈၼေႃႈ။ ၵူၺ်းဝႃႈ ပေႃးလူတ်ႉရုၼ်ႈၵဝ်ႇ ၶိူင်ႈ 2L 3L 5L ၸိူဝ်းၼႆႉ လႆႈတိုၵ်ႉမီးၶႃႈ ပီႈၼွင်ႉၶႃႈၼႃႈ။ ၶၼၢတ်ႈဝီႇၵူဝ်ႇ တင်းမီးၶႃႈၼႃႈ။ ဢဝ်ၵူၺ်းၵႃႈ ဝီႇၵူဝ်ႇ မၼ်းတေပဵၼ်ယၢဝ်းယၢဝ်းၼႆၶႃႈၼေႃႈ ပီႈၼွင်ႉၶႃႈၼေႃႈ။ ဢဝ်ၼႆႉၵေႃႈ ပဵၼ်တၢင်းႁူႉတၢင်းႁၼ် မႃးၽၢၵ်ႇပၼ်ပီႈၼွင်ႉၶဝ်ၶႃႈၼေႃႈ။ သင်ဝႃႈလူတ်ႉၽႂ် ယၢမ်ႈပဵၼ်ၼႆ ပေႃးဝႃႈၼႆၸိုင် ဢွၼ်ၶျႅၵ်ႉတူၺ်းၸိူင်ႉၼႆၶႃႈ ပီႈၼွင်ႉၶႃႈၼႃႈ။ ၽႃၵေႃႈ မၼ်းမေႃတႅၵ်ႇၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈၶႃႈ မႂ်ႇသုင်ၶႃႈ။